မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေး ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 17 လိူၼ်ထူၼ်ႈထီႉ 4 ပီ 2023 ၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ ၶႃႈသၢႆမွၵ်ႇႁွမ် လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ တေမီးယူႇသွင်တွၼ်ႈၶႃႈဢေႃႈ။ တႃႇတွၼ်ႈၼိုင်ႈၼႆႉၶႃႈၼႃႇ ပီႈၼွင်ႉၶႃႈ တေလႆႈဝႃႈ ပဵၼ်ၶၢဝ်ႇငၢဝ်းတီႈဢၼ်လီတူၵ်းဢူၵ်းတူၵ်းၸႂ်ၶႃႈၼႃႇ လၢၵ်ႇလၢႆးဝႆႉၶႃႈၼႆႉ ၽူႈပွင်ၵၢၼ်သိုၵ်းၶႃႈ ပီႈၼွင်ႉၶႃႈ ၶိုၼ်းၶႃႈႁႅမ်တူဝ်ၸဝ်ႈၵဝ်ႇ လူႉသဵင်ႈသၢႆၸႂ်ၼႆၶႃႈဝႃႈၼႆ။ လွင်ႈတၢင်းမၼ်းတေပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈတေႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈၼေႃႈ။ မႃးတူၺ်းငဝ်းလၢႆး တၢင်းပွတ်းတွၼ်ႈယူႇၶရဵၼ်း ဢိတ်းၼိုင်ႈၶႃႈၼေႃႈ။ ဝၢႆးသေ ၶေႃႈမုၼ်းလပ်ႉ ထုၵ်ႇပိုၼ်ၽႄႈ ယူႇၶရဵၼ်း ပိၼ်ႇလႅၵ်ႈလၢႆႈ ၽႅၼ်ၵၢၼ်တိုၵ်းၶိုၼ်း ရတ်ႉသျႃး ဝႃႈၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈထီႉ 4 ပီ 2023 လိူၼ် 5 လွင်ႈ 7 ၶမ်ႈ ပီတႆးၸွႆႈ 117 ၼီႈၶႃႈၼေႃႈ။ သိုဝ်ႇၶၢဝ်ႇ CNN ႁၢႆးငၢၼ်းဝႃႈ ၸွမ်ၸိုင်ႈၸႄႇလႅၼ်ႇသၵီႇၶႃႈၼေႃႈ ၽူႈၼမ်းယူႇၶရဵၼ်း လႄႈ လူင်ပွင်ၸိုင်ႈယူႇၶရဵၼ်းၶႃႈ လၢတ်ႈဝႃႈ ၾၢႆႇၵႅတ်ႇၶႄ လွင်ႈမၼ်ႈၼိမ်သဝ်းယူႇၶရဵၼ်း ၵႃႈတေလႆႈပိၼ်ႇပၢႆႇလႅၵ်ႈလၢႆႈ ၽႅၼ်ၵၢၼ်တိုၵ်း တႃႇလိုပ်ႈလမ်းတိုၵ်းၶိုၼ်းရတ်ႉသျႃး လၢမ်းၶၢတ်ႈဝႃႈ လႅပ်ႈတေပဵၼ်ၵႂႃႇ ၼႂ်းၶၢဝ်းတၢင်း ၼႂ်းၶၢဝ်းမႆႈၼႆႉသေလႄႈ ၽႅၼ်ၵၢၼ်ၶေႃႈမုၼ်းလပ်ႉ ဢၼ်ႁၢင်ႈႁႅၼ်းဝႆႉ ၵမ်ႈၽွင်ႈသမ်ႉ မီးဝႆႉၼႂ်းမိုဝ်းတပ်ႉသိုၵ်းမိူင်းဢမေႇရိၵၢၼ်ႇသေ ထုၵ်ႇပိုၼ်ၽႄႈဢွၵ်ႇၼိူဝ်ၵႂႃႇ တီႈၼိူဝ်ဢွၼ်ႊလၢႆႊ ပႃးၵႂႃႇၸွမ်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵေႃႉဢၼ်ပဵၼ်ၽူႈၵိူဝ်းၵုမ်ၶႃႈၼေႃႈ ၵေႃႉဢၼ်ပဵၼ်တီႈၵိူဝ်းၵုမ် ၸွမ်ၸိုင်ႈၸႄႇလႅၼ်ႇသၵီႇ လၢတ်ႈဝႃႈ ၽႅၼ်ၵၢၼ်တပ်ႉသိုၵ်းယူႇၶရဵၼ်းၼၼ်ႉ တိုၼ်းတေဢမ်ႇလႅၵ်ႈလၢႆႈၶႃႈ။ ၵူၺ်းၵႃႈဝႃႈ တေၶိုၼ်းမူၼ်ႉမႄး တမ်းဝၢင်းၽႅၼ်ၵၢၼ် ႁႂ်ႈၶိုတ်းတၼ်း ငၢမ်ႇၸွမ်းၶိင်ႇလႆႈၶၢဝ်းၼၼ်ႉၵႂႃႇ ဝႃႈၸိူင်ႉၼႆ။ ၵဵဝ်ႇၵပ်းလွင်ႈၼႆႉၼၼ်ႉၶႃႈၼေႃႈ သိုဝ်ႇၶၢဝ်ႇ ၼိဝ်းယွၵ်ႉထၢမ်း မိူင်းဢမေႇရိၵႃႇ လႆႈပိုတ်ႇၼႄဢွၼ်တၢင်းၵႂႃႇသေလႄႈ ၵူၺ်းၵႃႈဝႃႈ ဢမ်ႇလႆႈလၢတ်ႈပႃးဝႃႈ လႆႈႁပ်ႉႁူႉၶၢဝ်ႇၶေႃႈမုၼ်းလပ်ႉမႃးတီႈ ႁွင်ႈၵၢၼ်လႂ် ပုၵ်ႉၵူဝ်ႇၵေႃႉလႂ်ၼႆယူႇၶႃႈ။ ၸိူင်ႉႁိုဝ်ၵေႃႈလီၶႃႈၼေႃႈ ၼႂ်းၼၼ်ႉၼႆ ၽိုၼ်လိၵ်ႈဢၼ်ဢွၵ်ႇ ပွၵ်ႈလိုၼ်းသုတ်းတႄႉၵေႃႈ ပဵၼ်ဝၼ်းထီႉ 1 လိူၼ်ထူၼ်ႈထီႉ 3 ပီ 2023 ၸႅင်ႈလႅင်းလီ ၼႂ်းၽိုၼ်လိၵ်ႈၶေႃႈမုၼ်းလပ်ႉၼၼ်ႉၶႃႈၼေႃႈ ၼႄပႃးဝႃႈ ဢမေႇရိၵၢၼ်ႇ လႄႈတင်းၸုမ်းဢူၺ်းလီ ၼေႇတူဝ်ႇၼႆႉ လႆႈသူင်ႇၶိူင်ႈၵွင်ႈၵၢင်ႇ ၸွႆႈပၼ်ၾၢႆႇယူႇၶရဵၼ်း ပိူဝ်ႈတႃႇတိုၵ်းလိုပ်ႈလမ်းရတ်ႉသျႃး မီးပႃးႁၢင်ႈၽႅၼ်ႇလိၼ် ဢၼ်ရတ်ႉသျႃးမႃးပၵ်းတပ်ႉဝႆႉၸွမ်း ဝႃႈႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈယူႇၶရဵၼ်းၼႆႉၶႃႈၼေႃႈ။ ၶေႃႈမုၼ်းဢၼ်ဝႃႈၼႆႉၵေႃႈ မၼ်းလမ်ႇလွင်ႈတႄႉတႄႉၼႆႉၶႃႈၼႃႇ။ ဢေႃႈၶႃႈ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းၶႃႈ တေဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ၶၢဝ်ႇငၢဝ်းဢၼ်ၼႆႉၵေႃႈ လီတူၵ်းဢူၵ်းတူၵ်းၸႂ်ၼႆၶႃႈၼႆႉ ပဵၼ်ၽူႈပွင်ၵၢၼ်သိုၵ်း KNU KNLA PC ၶႃႈ ၸၼ်ႉမၢၵ်ႇပွမ်းႁေၵေႃႈ ၶႃႈတူဝ်ၸဝ်ႈၵဝ်ႇ လူႉသဵင်ႈသၢႆၸႂ်ၶိုၼ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈထီႉ 4 ပီ 2023 လိူၼ် 5 လွင်ႈ 7 ၶမ်ႈ ပီတႆး သွင်ႁဵင်ပၢႆ 17 ၼီႈ ပူၼ်ႉမႃးၼၼ်ႉ ၽူႈၶၢၼ်ပၢၵ်ႇ KNU KNLA PC ၸဝ်ႈသိုၵ်းလူင် ၸေႃးၵျေႃႇၺုၼ်ႉ ယိုၼ်ယၼ်လၢတ်ႈတီႈသိုဝ်ႇၶၢဝ်ႇဝႃႈ ၸွမ်ႁၢၼ် ၸေႃးဢေႇၶူဝ်ႇ ၽူႈပွင်ၵၢၼ်သိုၵ်း KNU KNLA PC ၸၼ်ႉမၢၵ်ႇပွမ်း သွင်လုၵ်ႈသေ ၶႃႈႁႅမ်တူဝ်ၸဝ်ႈၵဝ်ႇၶိုၼ်း တီႈႁိူၼ်းမၼ်းၸဝ်ႈ ဢၼ်မီးဝႆႉတီႈဝၢၼ်ႈထလေႃႉ ၸႄႈဝဵင်းမျႃႉဝတီႇ ငဝ်ႈၸိုင်ႈ KNU KNLA PC မိူဝ်ႈယၢမ်းၵၢင်ၼႂ် မွၵ်ႈ 9 မူင်းၼၼ်ႉ ဝႃႈႁဵတ်းၸိူင်ႉၼႆၶႃႈ။ ၸဝ်ႈသိုၵ်းလူင် ၸေႃးၵျေႃႇၺုၼ်ႉ ၽူႈၶၢၼ်ပၢၵ်ႇ KNU KNLA PC လၢတ်ႈတီႈသိုဝ်ႇၶၢဝ်ႇ Delta News Agency ဝႃႈ ၵဵဝ်ႇလူၺ်ႈလွင်ႈပၢႆးတူဝ်တႄႉၵေႃႈ မၼ်းၸဝ်ႈပဵၼ်ၵူၼ်းပီး သမ်ႉမီးတၢင်းပဵၼ်ၵိုၵ်းတူဝ်ဝႆႉ ယၢမ်းမိူဝ်ႈမီးပၢင်ၵုမ်ၸိူဝ်းၼႆႉၵေႃႈ မၼ်းၸဝ်ႈဢမ်ႇသူႈမႃးၶိုၼ်ႈႁွတ်ႈၶႃႈ။ တွၼ်ႈပၢႆးၸႂ်မၼ်းၸဝ်ႈတႄႉၵေႃႈ ယွၼ်ႉမီးလွင်ႈမိပ်ႇဢီး ၵဵဝ်ႇလူၺ်ႈလွင်ႈပၢင်တိုၵ်း ဢၼ်ပဵၼ်ဝႆႉယူႇမိူဝ်ႈလဵဝ် သွင်ၸုမ်းဢၼ်ယိုဝ်းၵၼ် သမ်ႉမီးလွင်ႈထၢင်ႇၽိတ်းထၢင်ႇပိူင်ႈၼိူဝ်မၼ်းၸဝ်ႈ ၼႃႈတီႈမၼ်းၸဝ်ႈၵုမ်းၵမ် သမ်ႉတူၵ်းယူႇၼႂ်းၵႄႈပၢင်တိုၵ်းၼၼ်ႉလႄႈ ပူၼ်ႉမႃးလၢႆဝၼ်းၼႆႉၼႆ ငိၼ်းမၼ်းၸဝ်ႈလၢတ်ႈဝႃႈ တေႁဵတ်းၸိူင်ႉႁိုဝ်ၼႆယူႇ ဝႃႈၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 7 လိူၼ်ထူၼ်ႈ 4 ပီ 2023 ၼၼ်ႉၵေႃႈ ၸွမ်ႁၢၼ် ၸေႃးဢေႇၶူဝ်ႇ ထွၼ်သၢႆမၢႆ ၽူႈမီးၸၼ်ႉ ဢၼ်ၶဝ်ႈႁူမ်ႈပၢင်တိုၵ်းတီႈဝဵင်းသူၺ်ႇၵူဝ်ႇၵူဝ်ႇ ၸဝ်ႈသိုၵ်းလူင် ၸေႃးလႅတ်ႉၵၢႆႇ ၾၢႆႇၽႅၼ်ၵၢၼ်ပၢႆးတိုၵ်း လႄႈတင်း ၽူႈၵွၼ်းတပ်ႉၵွင် 708 ၶုၼ်သိုၵ်း ၸေႃးၵျေႃႇၵရွင်း ဢွၵ်ႇၼႂ်းမုၵ်ႉၸုမ်းပႅတ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ပၢင်တိုၵ်းဢၼ်ပဵၼ်ယူႇၼႂ်းၼႃႈတီႈၵုမ်းၵမ်တပ်ႉၸုမ်း 7 KNU ၼႆႉ ယူႇတီႈၸုမ်းလုၵ်ႉၽိုၼ်ႉ ၼင်ႇၵၼ်ၵေႃႈ ၵၢဝ်ႇၼႄဝႃႈ ၸွမ်ႁၢၼ် ၸေႃးဢေႇၶူဝ်ႇ ႁူမ်ႈႁွမ်းၶွင်ႇသီႇသိုၵ်းမၢၼ်ႈၼႆသေ ယူႇတီႈၶွင်ႇသီႇသိုၵ်းမၢၼ်ႈတင်း BGF ၵေႃႈ သမ်ႉဢဝ်ႁႅင်းသိုၵ်းသေ မိပ်ႇဢီးလွၵ်ႇငိုတ်ႈဝႆႉဝႃႈ ယႃႇႁႂ်ႈႁူမ်ႈႁွမ်းၸုမ်းလုၵ်ႉၽိုၼ်ႉၶဝ် ဝႃႈႁဵတ်းၸိူင်ႉၼႆ။ ယွၼ်ႉမီးတၢင်းပဵၼ်ယဵဝ်ႈဝၢၼ် လိူတ်ႈသုင် လူမ်းႁူဝ်ၸႂ် ၸိူဝ်းၼႆႉသေယဝ်ႉၵူၺ်းဢမ်ႇၵႃး ထႅင်ႈၾၢႆႇၼိုင်ႈၵေႃႈ ယွၼ်ႉမီးလွင်ႈလွၵ်ႇငိုတ်ႈတဵၵ်းဢီး လွင်ႈၵၢၼ်သိုၵ်းၵၢၼ်သိူဝ်ၵေႃႈပိူင်ၼိုင်ႈလႄႈ ၸွမ်ႁၢၼ်ၸေႃးဢႄႇၶူဝ်ႇ ၸင်ႇလႆႈၶႃႈႁႅမ်တူဝ်ၸဝ်ႈၵဝ်ႇၵႂႃႇၸိူင်ႉၼၼ်ၼႆၶႃႈဢေႃႈ။ ၸပၼ်ႇၼႃႉ ၸွမ်ႁၢၼ်ၸေႃးဢႄႇၶူဝ်ႇၼႆႉ တေၸတ်းႁဵတ်းၵႂႃႇၶႃႈၼေႃႈ ၵေႃႈမိူဝ်ႈဝၼ်းထီႉ 12 လိူၼ်ထူၼ်ႈ 4 ပီ 2023 တီႈငဝ်ႈၸိုင်ႈ KNU KNLA PC ၸွမ်းၼင်ႇၾိင်ႈထုင်းမီးၼၼ်ႉၼႆၶႃႈ။ ဢေႃႈ မိူဝ်ႈဝၼ်းထီႉ 12 ၶႃႈၼေႃႈ ပွင်ႇဝႃႈမၼ်းမိူဝ်ႈ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉၼႆၶႃႈၼေႃႈ။ ၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ ပဵၼ်လွင်ႈတီႈလီတူၵ်းဢူၵ်းတူၵ်းၸႂ်ၶႃႈၼႃႇ ပီႈၼွင်ႉၶႃႈ။ သေယဝ်ႉလႄႈ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးတၢင်းပွတ်းတွၼ်ႈ ပီႈၼွင်ႉယၢင်းၶဝ်ၶႃႈၼေႃႈ သိုၵ်းယၢင်းၶဝ်ၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ မၼ်းၵေႃႈမီးလၢႆလၢႆလွင်ႈ လၢႆလၢႆလွင်ႈတီႈဢၼ်ၶဵင်ႇတႃႉဝႆႉ ႁဵတ်းၸိူင်ႉၼႆၼၼ်ႉၼႃႇ။ ဢေႃႈၶႃႈ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉၶႃႈတေဢွၼ် ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းႁႅဝ်ၵေႃႈ တူင်ႉတၵ်ႉမႃးၶႃႈၼေႃႈ။ ပီႈၼွင်ႉၶႃႈ မႃးပၼ်တၢင်းႁၼ်ထိုင် ၵဵဝ်ႇၵပ်းလူၺ်ႈလွင်ႈဢၼ်ၼုမ်ႇၸၢႆးတႆးသွင်ၵေႃႉၶႃႈၼေႃႈ ၵႂႃႇတၢဝ်းၼၢင်းယိင်းၼၼ်ႉၼႆၶႃႈၼေႃႈ။ ၵေႃႈဝႃႈမၼ်းလီႁဵတ်းၼၼ်ႉၶႃႈၼေႃႈ မၼ်းတူဝ်ၸဝ်ႈၵဝ်ႇၶဝ်သွင်ၵေႃႉ သရေႇၼႃႈတႃ လႆႈထုၵ်ႇၺႃးတီႉၺွပ်း သရေႇၼႃႈတႃတူၵ်းၸိူင်ႉၼႆၵူၺ်းဢမ်ႇၵႃး မၼ်းပႃးၾၢင်ႁၢင်ႈတႆးပႃး ၸိုဝ်ႈသဵင်တႆးၵေႃႈလႆႈလူႉ ႁဵတ်းၸိူင်ႉၼႆၼၼ်ႉၶႃႈၼေႃႈ။ ပဵၼ်ဝႆႉႁဵတ်းၸိူင်ႉၼႆၶႃႈ။ ပီႈၼွင်ႉၶႃႈ မၢင်ၵေႃႉတႅမ်ႈမႃးဝႃႈ ၸႂ်ထိုင်တႄႉယဝ်ႉ ဢမ်ႇလႆႈငိၼ်းသဵင်လၢႆဝၼ်းၼႆၶႃႈၼေႃႈ။ ဢေႃႈၶႃႈ ၵေႃႈယိၼ်းလီယိၼ်းၸူမ်းၶႃႈ။ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ ၸႂ်ထိုင်ပီႈပီႈၼွင်ႉၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းမိူၼ်ၵၼ်ၶႃႈၼေႃႈ။ ဢေႃႈၶႃႈ ဢူဝ်ႈ တေလႆႈဝႃႈၽၢတ်ႇၵၼ်လၢႆဝၼ်းၵူၺ်းၵေႃႈ ပဵၼ်ဢၼ်ၶုၵ်းၸႂ်လႄႈ ၶႆႈၸႂ်ထိုင်တႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈယိၼ်းလီယိၼ်းၸူမ်းၶႃႈ တီႈဢၼ်တူင်ႉတၵ်ႉမႃး ပၼ်ဢဵၼ်ပၼ်ႁႅင်းမႃး ႁပ်ႉထွမ်ႇပၼ်ဢဵၼ်ပၼ်ႁႅင်းယူႇတႃႇသေႇၼႆၶႃႈၼေႃႈ။ ၸႂ်ထိုင်သဵင်ၶၢဝ်ႇတႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ ယိၼ်းလီယိၼ်းၸူမ်းတႄႉတႄႉၶႃႈ ၸႂ်ထိုင်မိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ပေႃးဢမ်ႇလႆႈထွမ်ႇၶၢဝ်ႇၵေႃႈ ၼႂ်းၸၢတ်ႈပၢၼ်ၼႆႉ မိူၼ်ဝႃႈမီးသင်သေမဵဝ်းမဵဝ်းၶၢတ်ႇၵႂႃႇၼႆၶႃႈဝႃႈၼေႃႈ။ ဢူၺ်း ဝႃႈၼၼ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ လႆႈထွမ်ႇလႆႈငိၼ်းၸိူင်ႉၼႆၵေႃႈ ပဵၼ်ဢၼ်မီးႁႅင်းၸႂ်တႄႉတႄႉၶႃႈ။ ၸႂ်ႈတႄႉၶႃႈၼေႃႈ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်း ၵၢၼ်တီႈႁဝ်းၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇ ႁပ်ႉၶေႃႈမုၼ်းယူႇတႃႇသေႇၼႆႉ မၼ်းလီတႄႉတႄႉၶႃႈၼႃႇ။ မၼ်းလီတႄႉတႄႉ ႁဵတ်းသင်လႄႈၼႆ မၼ်းႁဵတ်းႁႂ်ႈႁဝ်းၶႃႈႁူႉၶိုတ်းတၼ်း ငဝ်းလၢႆးၵူႈမိူဝ်ႈဝၼ်း မိူဝ်ႈၼႆႉပဵၼ်ဢီႈသင် မိူဝ်ႈၼႆႉပဵၼ်ဢီႈသင် ဢီႈသင် ဢီႈသင်ယူႇ ႁဵတ်းၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ၸႂ်ထိုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ၵေႃႈယိၼ်းလီယိၼ်းၸူမ်းၶႃႈ။ မႂ်ႇသုင်ၶႃႈ ပီႈၼွင်ႉၶႃႈ မၢင်ၵေႃႉၵေႃႈ ၵႂႃႇလႄႇတီႈသီႇပေႃႉၶႃႈၼႆၶႃႈၼေႃႈ။ ၵႃႈၶၢမ်ႇၵူၼ်းၵိုၼ်း ဢလူဝ်ႇ ၵူၼ်းၵိုၼ်းပေႇၸႂ်ၼႆၶႃႈၼေႃႈ။ မႆႈၵေႃႈမႆႈ ၶဝ်ႈၵေႃႈတွင်ႉမႆႈ ဝႃႈၼၼ်ၶႃႈ။ ဢူဝ်ႈ ပီႈၼွင်ႉၶႃႈ မၢင်ၵေႃႉၵေႃႈဢႅဝ်ႇ ၸႂ်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းပီၼႆႉ ၵူၼ်းဢွၵ်ႇလႄႇဢွၵ်ႇဢႅဝ်ႇ ဢွၵ်ႇလဵၼ်ႈၼမ်ႉၵၼ်ၼမ်တႄႉတႄႉၶႃႈ။ ဢေႃႈ ၵူၼ်းၼႆႉသမ်ႉပေႃးၵိုၼ်းလူင်ဝႆႉ မၢင်တီႈမၢင်တီႈၼႆႉ ၵႃးပေႃးၵပ်ႉလူင်ဝႆႉၶႃႈၼႃႇ။ ၵႂႃႇမႃးသမ်ႉပေႃးဢမ်ႇၶႂ်ႈလႆႈ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ဝၼ်းတီႈဢၼ်ပိူၼ်ႈဢွၼ်ၵၼ်ပွၵ်ႈႁေႃပွၵ်ႈႁိူၼ်းၼေႃႈ မၢင်ၸိူဝ်းၵေႃႈပွၵ်ႈႁေႃပွၵ်ႈႁိူၼ်း မၢင်ၸိူဝ်းၼႆႉၵေႃႈ ဢွၵ်ႇၶၢဝ်းတၢင်းၵႂႃႇလႄႇၵႂႃႇဢႅဝ်ႇ ၸိူင်ႉၼႆၶႃႈ။ မၢင်ၵေႃႉၵေႃႈႁဵတ်းၵၢၼ်ၼႆ ၸိူင်ႉၼႆၵေႃႈမီးၶႃႈၼေႃႈ။ တေလႆႈဝႃႈၵိုၼ်းတႄႉတႄႉၶႃႈဢေႃႈ ပီၼႆႉ ယွၼ်ႉပိူဝ်ႈဝႃႈ ဢိင်ၼိူဝ်ၶူဝ်ႇဝိတ်ႉႁေၼႆ ၵူၼ်းၼႆႉမၼ်းလႆႈလႄႇလႆႈဢွၵ်ႇၵၼ်ၼႆ မၼ်းႁိုင်ၼႃႇၶႃႈလူး။ ပီၼႆႉတႄႉၵေႃႈ ၶူဝ်ႇဝိတ်ႉၶႅၼ်းဢိတ်းၼိုင်ႈၼႆၵေႃႈ ပိူၼ်ႈၵေႃႈဢွၼ်ၵၼ်ဢွၵ်ႇလႄႇဢွၵ်ႇလဵၼ်ႈၼမ်ႉၵၼ်တင်းၼမ်ၼႆၶႃႈဢေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ ယွၼ်းသူးပၼ်ႁႂ်ႈပီႈၼွင်ႉယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။ ၽႂ်လႆႈတီႈပႆႇလႆႈ ၾေႃးလူဝ်း တိတ်းတၢမ်းသၢႆမွၵ်ႇႁွမ်ဝႆႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈၼေႃႈ။ ၼင်ႇႁိုဝ်တေလႆႈႁူႉၶၢဝ်ႇငၢဝ်းၶိုတ်းတၼ်း ၵူႈမိူဝ်ႈၵူႈဝၼ်းၼၼ်ႉၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။